ဢူဝ်း ယႃႇပေၵႄႈမႃးလႆႈဝႃႈ။ ၸဝ်ႈ မွင်းၼႆႉ။ ၸိူဝ်းၶူဝ်းၼႆႉ ႁႅင်ႈပေႇဝႆႉပေႇၸႂ်ၼႆႉ။ ၵေႃႈမႃး ႁဵတ်းမၼ်း။ ၵူၼ်းၼႆႉ ၵူၼ်းၼႆႉ ၵမ်းၼႆႉ မႃး မႃး မႃး။ ဢဝ်သင်ၵၢၼ်တၢင်းၸဝ်ႈ။ မႂ်းၵေႃႈ ဢဝ်သင်ၵၢၼ်တၢင်းၵႂႃႇၼႃႇ။ လႆႈၵႂႃႇ။ လႄႈ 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 ႁႅင်းတူၵ်းၸႂ်ႁႅင်းၵေႃႈတူၺ်း။ တဵမ်ၸဝ်ႉမႃး ဢမ်ႇတူၵ်း၊ ၽိူဝ်ႇၵဝ်မႃးတၢၵ်ႇၶူဝ်း ဢမ်ႇတူၵ်း၊ ပၢႆသေလိူဝ်ၵေႃႈ လူဝ်ႇၼႅတ်ႈ လူဝ်ႇသႂ်ႇမိူဝ်ႈၽုၵ်ႈၼႄႇ။ ႁေး မႃးလဵဝ်ႁိုဝ်ၵေႃႈၼႄႇ။ ဢဝ်လႄႈၼႆႉၸဝ်ႈ။ ၵမ်းၵႂႃႇလႄႈ ၵမ်းၵႂႃႇလႄႈ။ မႃးလဵဝ်ႁိုဝ် မႃးလဵဝ်တူၵ်းၵေႃႈတူၵ်းဢႃႈ၊ ၵေႃႈလႆႈၵဵပ်းၽႃႈၵေႃႈ ၵေႃႈလူဝ်ႇႁိပ်ႈႁိပ်ႈၼႅတ်ႈၼႅတ်ႈႁေၼႄႇ။ ပႂ်ႉမၼ်းႁူႉတူဝ်ၵွၼ်ႇၼႄႇ။ ဢဝ် ဢၢႆႈႁီႉယ ႁဵတ်းၼႆ လႅတ်ႇမႃးဢွၵ်ႇႁိမ်းၵွၼ်ႇၼႄႇ၊ သမ်ႉၼႆမႃးလႄႈဢႃႈ၊ ပၢႆသေလိူဝ်ၵေႃႈ လူဝ်ႇၼႅတ်ႈႁေၼႄႇ။ ဢဝ်လႄႈ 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 ၵမ်းလဵဝ် ၵမ်းလဵဝ်။ မႂ်းလိုမ်းယဝ်ႉ ၶွင်ၵေႃႈ။ လိုမ်းယဝ်ႉၸဝ်ႈ။ ပေႃႈပုင်ႇမၼ်း။ ဢေႃႈ။ တဵမ်ၸဝ်ႉတဵမ်ၸဵဝ်းမႃး ဢမ်ႇတူၵ်း၊ ပႆႇသေလိူဝ်ၵေႃႈ လုၵ်ႈဢႃႈ တၢင်းၼွၵ်ႈႁေ မႃးတၢၵ်ႇၶူဝ်းမႃး ဢမ်ႇတူၵ်း။ ႁေး ၵေႃႉၼၼ်ႉၵေႃႈၵဵပ်း။ ၸဝ်ႈ ၸဝ်ႈ ၵဵပ်းၶူဝ်းႁိူၼ်းၼၼ်ႉ။ မၼ်းၸၢင်ႈယၢပ်ႇသင်လႃႇ ဢၼ်ၼႆႉ မႂ်းၵေႃႈ ပွႆႇလႅတ်ႇမၼ်း မၼ်းလႄႈ။ လႆႈၵႂႃႇ လႆႈၵႂႃႇ ၸတ်းပႆ။ ဢၢဝ်ႈ မႃးလဵဝ်ႁိုဝ်ၼႆႉ ၵမ်းလႅတ်ႇ ၵမ်းၽူၼ် ၵမ်းၽူၼ် ၵမ်းလႅတ်ႇ ၵေႃႈလူဝ်ႇၼႅတ်ႈၵႂႃႇတၢင်းၼွၵ်ႈႁိုဝ်ၼႆႉ။ ၸဝ်ႈ ၵမ်း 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 ပႆ ၸဝ်ႈ ၵမ်း ၵႆႇမၼ်းတိုၼ်ႇ။ မၼ်းၵေႃႈတၢၵ်ႇ။ ၵမ်းၼႆႉ ပွႆႇ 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 ပွႆႇၽူၼ် ပွႆႇၽူၼ်ၵႂႃႇ။ ၵိုတ်း။ ၽူၼ်မႃးၵမ်းၼႆႉ။ ဢူဝ်ႈ ဢၢႆႈႁီႉယ မႂ်းလိူၵ်ႈဢဝ်ႁႂ်ႈမဵဝ်းလူး မႂ်းလႆႈတူၺ်း မႂ်းလႆႈလႅတ်ႇၼႆႉ။ ၵိုတ်း။ ၼၼ်ႉ ဢဝ်လႆႈၵဵပ်းမႃး ထႃႈဝိ ပႆႇထိုင်ၼႆ။ ၽူၼ်မႃး။ ဢူၺ်း မၼ်းဢဝ်ႁိုဝ်ဝႃႈ။ ၵိုတ်း။ ဢူၺ်း ဢူၺ်း ဢဝ်ႁႂ်ႈမဵဝ်း ဢဝ်ႁႂ်ႈမဵဝ်းၼႃႇ။ ၽူၼ် ၽူၼ်။ မၼ်းတေဢဝ်ႁႂ်ႈမဵဝ်းဝႃႈ။ ၵိုတ်း။ ၽူၼ်ယဝ်ႉၵမ်းၼႃႇ။ ၵိုတ်း။ ၽူၼ်။ ယုတ်း။ ဢူၺ်း မိူဝ်ႈပေႃးလႅဝ်ႉ ၵေႃႈလႆႈပူၺ်ႇယဝ်ႉၼႄႇ။ ၸဝ်ႈဢုမ်ႈၸႂ်လမ်ႁၢင်ႈႁိူၼ်းတူၺ်း။ ၼေႃႈ ၸၢင်ႈယဝ်ႉၵေႃႈမႆႈ။ ႁၢင်ႈထႅင်ႈၵေႃႈမႆႈ။ ၸွႆႈ။ ႁၵ်ႉၵႂႃႇတၢင်ႇတီႈလႄႈ။ မိူဝ်ႈလဵဝ်ဝႃႈ ၼွင်ႉၵႂၢင်လႄႈလႃႈ။ ဝႃႈတႄႉ ၶႃႈၸွမ်းၵဵင်းမႆႇဝႃႈၼႃႇ။ ၶဝ်ၼႆႉ ၶဝ်လဵၼ်ႈၼမ်ႉလိူၼ်ႁႃႈၵၼ် မႆႈမႆႈမႃးၼႆႉ ၶဝ်ပွႆႇမႃးႁဵတ်းၶဝ်။ ၵူၼ်းၼမ်ၼႃႇ။ ဢၼ်ၼၼ်ႉၵေႃႈလီၸဝ်ႈဢိူၺ်း ယဝ်ႉၶဝ်ၸဵပ်းၸွႆႈၵႂႃႇ ၵူၼ်းၼမ်ဢႃႈ။ ၵႂၢင်ၽၢၵ်ႇတႂ်ႈၼႃႇ ယႃႇပေလီၵေႃႈ။ ဢေႃႈ ၵႂႃႇၵဵင်းမႆႇၼႆႉ ၵူၼ်းၼမ်လီ။ ၶၼ်ၽဵင်ႇမိူဝ်ႈၼႆႉ ၵမ်းပွႆႇၽူၼ်ဢၢႆႈငိူဝ်ႈၼၼ်ႉၵေႃႈ ၵမ်းၶဝ် ပွႆႇၵႂႃႇႁိုဝ်။ ယၢပ်ႇ ၽူၼ် ယၢပ်ႇ ၽူၼ်။ ဝႃႈၼိုင်ႈႁဵတ်း။ ယၢပ်ႇ ၽူၼ် ယၢပ်ႇ ပေႃး ၵမ်ႇတၢင်ႇဢႃႈ ၶူဝ်းၼႆႉၵေႃႈ ၵမ်ႇသႂ်ႇဢႃႈ ပႅတ်ႈမူတ်းဢႃႈ။ ဢၢႆႈၵႄႇလမ်ႁေႃးယင်း။